မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ရတ်ႉသျႃးလႄႈတင်း ယူႇၶရဵၼ်းၶႃႈၼေႃႈ။ တေလႆႈဝႃႈ လွင်ႈပိုတ်ႇတိုၵ်းၶွင်ယူႇၶရဵၼ်းၼႆႉ မိူၼ်ႁၢင်ႈဝႃႈ တိူဝ်းႁၢဝ်ႈႁႅင်းမႃးၼႆၶႃႈ။ ထိုင်တီႈမီးၵူၼ်းရတ်ႉသျႃးၶဝ်ၼႆႉ လႆႈလူႉသဵင်ႈသၢႆၸႂ် ပေႃးယဝ်ႉၵေႃႈၸဵပ်းၼႆၶႃႈ ဝႃႈၼႆၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပိုတ်ႇတိုၵ်းသႂ်ႇႁူင်းထွင်ၼမ်ႉမၼ်း တီႈၼႂ်းမိူင်း ရႅဝ်ႇသၢၼ်း မိူင်းရတ်ႉသျႃး ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၼိုင်ႈၼႂ်းလွင်ႈပိုတ်ႇတိုၵ်းပွၵ်ႈၵမ်းယႂ်ႇၶွင်ယူႇၶရဵၼ်းၼႆၵေႃႈ ဝႃႈလႆႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇယူႇၶရဵၼ်းၼႆႉၶႃႈ ၶဝ်ၼႆႉၵေႃႈ လႆႈသူင်ႇတရူၼ်းၼႆႉၶႃႈၼႃႇ ၵႂႃႇတီႈႁူင်းထွင်ၼမ်ႉမၼ်း ရႅဝ်ႇသၢၼ်းၶႃႈ။ ၼႆႉၵေႃႈပဵၼ်ၼိုင်ႈၼႂ်းႁူင်းထွင်ၼမ်ႉမၼ်းဢၼ်ယႂ်ႇတီႈသုတ်းဢၼ်ၼိုင်ႈ တီႈၼႂ်းမိူင်းရတ်ႉသျႃးၶႃႈ။ ယူႇႁၢင်ႇၵႆၵၼ်တင်းဝဵင်းလူင် မွတ်ႉသၵူဝ်ႇၼႆႉ ၵႂႃႇတၢင်းပွတ်း ၸဵင်ႇၸၢၼ်းဝၼ်းဢွၵ်ႇၼႆႉ မွၵ်ႈ 200 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁႅင်းၽူင်ႉတႅၵ်ႇၼႆႉၶႃႈၼႃႇ ႁဵတ်းႁႂ်ႈၾႆးလုၵ်ႉမႆႈၼင်ႁၢဝ်ႈႁႅင်းၶႃႈ။ မီးဢၢႆၵႂၼ်းလမ်ၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉၼႆႉ ပဵၼ်ၸႂ်ပဵၼ်ၶေႃး ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇၶရဵၼ်းၶႃႈၵေႃႈ တေလႆႈ ႁဝ်းၶႃႈတေႁၼ်လႆႈဝႃႈ ၶဝ်ၵေႃႈ တိူဝ်းမုင်ႈၸူးလွင်ႈႁဵတ်းႁၢႆႉပႅတ်ႈ ၶူင်းသၢင်ႈပိုၼ်ႉထၢၼ်ၾၢႆႇႁႅင်းထၢတ်ႈၶႃႈၼေႃႈ ပိူဝ်ႈတႃႇလူတ်းယွမ်းလၢႆးလႆႈ တီႈဢၼ်တေဢဝ်မႃးၸႂ်ႉတိုဝ်းၼႂ်းပၢင်တိုၵ်း ပေႃးယဝ်ႉၵေႃႈ တတ်းလွင်ႈသူင်ႇႁႅင်းထၢတ်ႈၼႆႉ ၵႂႃႇသူႇၸူးတပ်ႉသိုၵ်းၶွင်ရတ်ႉသျႃးၶဝ် ၸိူဝ်းၼႆႉ ႁဵတ်းၼႆဢေႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၶႃႈ မၼ်းၵေႃႈၼႄႁႂ်ႈႁၼ်ဝႃႈ တၢင်းၾၢႆႇယူႇၶရဵၼ်းၶဝ်ၼႆႉ တိူဝ်းမီးၼမ်ႉၵတ်ႉတၢင်းၶႅၼ်ႇ ၼႂ်းၵၢၼ်ပူၵ်းပွင်လႄႈ ၸႂ်ႉတိုဝ်းတရူၼ်းပိုတ်ႇတိုၵ်း လႆႈလိုၵ်ႉၶဝ်ႈၵႂႃႇၼႂ်းလႅၼ်လိၼ်ၶွင်ရတ်ႉသျႃး လႆႈၼင်ႇမႅၼ်ႈယမ်တိူဝ်းမႃး ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၾၢႆႇတၢင်းရတ်ႉသျႃးဝႃႈ ႁဵတ်းၸိူင်ႉႁိုဝ်ၽွင်ႈၶႃႈ။ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ၶဝ်ၼၼ်ႉၸၢင်ႈၵႅတ်ႇၵင်ႈတရူၼ်းလႆႈယူႇၽွင်ႈ ၵူၺ်းၵႃႈယွမ်းႁပ်ႉဝႃႈ မီးတရူၼ်းမၢင်လမ်း တီႈဢၼ်မၼ်းလွတ်ႈၵႂႃႇယဝ်ႉၵေႃႈ ၵႂႃႇတူၵ်းသႂ်ႇတီႈႁူင်းထွင်ၼမ်ႉမၼ်း ထိုင်တီႈၾႆးလုၵ်ႉမႆႈ ၸိူင်ႉၼႆၶႃႈဢေႃႈ။ မီးလွင်ႈသူင်ႇၾၢႆႇၶႄၾႆး လႄႈ ၽူႈမီးပုၼ်ႈၽွၼ်းၾၢႆႇၸွႆႈထႅမ်ၽေးၶဝ်ၼႆႉ ၶဝ်ႈၵႂႃႇၵုမ်းၵမ်ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ ႁဵတ်းၸိူင်ႉၼႆဢေႃႈၶႃႈ။ ပေႃးယဝ်ႉၵေႃႈ ဢၢႆၵႂၼ်းၼႆႉ မၼ်းပုင်ႈၶိုၼ်ႈႁႅင်းၼႃႇဢလႃးၼႆ ထိုင်တီႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈၼၼ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် တႄႉတႄႉဝႃႈဝႃႈၼႆၶႃႈဢေႃႈ။ လွင်ႈဢၼ်ႁူင်းထွင်ၼမ်ႉမၼ်းရတ်ႉသျႃး ထုၵ်ႇၺႃးပိုတ်ႇတိုၵ်းယဝ်ႉ ပိုတ်ႇတိုၵ်းထႅင်ႈၸိူင်ႉၼႆၼႆႉၼႆ ၸၢင်ႈတိူဝ်ႉၶိူၵ်ႈတေႃႇၵႃႈၶၼ်ၼမ်ႉမၼ်းလူၵ်ႈလႄႈ ၸၢင်ႈတိူဝ်ႉၶိူၵ်ႈတေႃႇငိုၼ်းၵႆငိုၼ်းပွင်း ၼႂ်းမၢင်ဝၢၼ်ႈမၢင်မိူင်းပႃး ႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈလူႉလွင်ႈသုမ်းၶႃႈၼေႃႈ။ လႆႈႁူႉဝႃႈ ပိူင်ပဵၼ်ပွၵ်ႈၵမ်းၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ သီႇၵေႃႉ ၼႂ်းၼၼ်ႉၵေႃႈပႃးလုၵ်ႈဢွၼ်ႇၼိုင်ႈၵေႃႉၶႃႈ။ မီးၵူၼ်းလႆႈႁပ်ႉမၢတ်ႇၸဵပ်း တီႈဢေႇမၼ်းၼႆႉ 12 ၵေႃႉ ၼႂ်းၼၼ်ႉၵေႃႈမီးပႃးလုၵ်ႈဢွၼ်ႇၼႆဢေႃႈ။ တင်းသဵင်ႈတင်းမူတ်းတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈဢဝ်တူဝ်သူင်ႇၵႂႃႇယူတ်းယႃတူဝ် တီႈႁူင်းယႃယႃယဝ်ႉၼႆၶႃႈ။ လွင်ႈလူႉသုမ်းႁူင်းထွင်ၼမ်ႉမၼ်းၶႃႈ ၸိူင်ႉၼင်ႇဝႃႈၶႃႈၼေႃႈ ၾႆးလုၵ်ႉမႆႈၼင်ႇႁၢဝ်ႈႁႅင်း တီႈႁူင်းထွင်ၼမ်ႉမၼ်းၼၼ်ႉလႄႈ ၼႆ မၼ်းၵေႃႈတိူဝ်ႉၶိူၵ်ႈႁႅင်းၼႃႇ ႁဵတ်းၸိူင်ႉၼႆၶႃႈၼႃႇ။ ႁူင်းထွင်ၼမ်ႉမၼ်းဢၼ်ၼႆႉၼႆႉ မၼ်းပဵၼ်ႁူင်းဢၼ်ယႂ်ႇယႂ်ႇလူင်တီႈၼိုင်ႈၼႂ်းရတ်ႉသျႃး လုၵ်ႉၵွၼ်ႇယဝ်ႉၼႆၶႃႈ။ သေယဝ်ႉၵေႃႈ မီးပိူင်ပဵၼ်ၾူၼ်ၼမ်ႉမၼ်းၶႃႈ။ ၵူၼ်းမိူင်းၶဝ်လၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾူၼ်သီလမ် တူၵ်းလူင်းမႃးၸိူင်ႉၼႆၶႃႈၼႃႇ။ ဢၼ်ပဵၼ်ၶၢပ်ႈၼမ်ႉမၼ်းၼဵဝ်ၼဵဝ် ၼဵဝ်ၼဵဝ် ႁၢင်ႈဝႃႈၸိူင်ႉၼႆၵေႃႈ မၼ်းတူၵ်းမႃးသႂ်ႇလူတ်ႉသႂ်ႇၵႃးႁႃႉ သႂ်ႇၽၵ်းတူႁိူၼ်းႁႃႉ သႂ်ႇလင်ၶႃးႁႃႉ တူၵ်းသႂ်ႇ မိူၼ်ၸိူင်ႉၾူၼ်တူၵ်းလူင်းမႃးယႅမ်ႉ ၵူၺ်းၵႃႈဝႃႈ ဢၼ်ၼႆႉသမ်ႉ မၼ်းဢမ်ႇၸႂ်ႈၼမ်ႉသႂ် မၼ်းဢမ်ႇၸႂ်ႈၼမ်ႉၾူၼ်ယူဝ်းယူဝ်းၼၼ်ႉၼႃႇ မၼ်းလေႃးပႃးၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ ၽွၼ်းတုမ်ႉယွၼ်ႈတေႃႇတီႈယူႇတၼ်းသဝ်းၶႃႈ။ လႆႈႁူႉဝႃႈ ႁိူဝ်းမၢင်လမ်း ဢမ်ႇၼၼ်ၵေႃႈ ဢၼ်ပဵၼ် ၸၢၵ်ႇမၢၵ်ႇဝႃႈသင်ဝႃႈ ၸိူင်ႉၼႆၼႆၶႃႈၼႃႇ မၼ်းၵႂႃႇတိူဝ်ႉသႂ်ႇႁိူၼ်း တိူဝ်ႉသႂ်ႇႁိူၼ်းတိုၵ်း ၼႂ်းသွင်တီႈ ထိုင်တီႈၾႆးလုၵ်ႉမႆႈလႄႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတႄႉ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈပိုတ်ႇတိုၵ်းပွၵ်ႈၵမ်းၼႆႉၶႃႈ ႁဵတ်းႁႂ်ႈ တိူဝ်ႉၶိူၵ်ႈပႃးႁိူဝ်းမိၼ်ထႅင်ႈလူးၵွၼ်ႇၶႃႈ။ တိူဝ်ႉၶိူၵ်ႈၵႂၢင်ႈႁိူဝ်းမိၼ်သွင်တီႈ ၸိူင်ႉၼႆၶႃႈၼႃႇ။ ပိူဝ်ႈတႃႇလွင်ႈႁူမ်ႇလူမ်ႈၼႆသေယဝ်ႉၵေႃႈၼႆ ပိူၼ်ႈၵေႃႈမီးလွင်ႈ သင်ႇႁႂ်ႈၵိုတ်း ဢမ်ႇၼၼ်ၵေႃႈ သင်ႇႁႂ်ႈငိူင်ႉ သင်ႇႁႂ်ႈလၢႆႈသဵၼ်ႈတၢင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ပိၵ်ႉၸူဝ်ႈၶၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈတေႃႇၵႂၢင်ႈႁိူဝ်းမိၼ်ဝႃႈ ၸိူဝ်းၼႆႉ ႁဵတ်းၼႆယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းပွၵ်ႈၵမ်းၼႆႉၼႆၶႃႈၼႃႇ မၼ်းမီးပႃးၵူၼ်းလူႉသဵင်ႈသၢႆၸႂ် ၵူၼ်းၸဵပ်းဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆႁေလႄႈ တေလႆႈဝႃႈ ပဵၼ်လွင်ႈယုၵ်ႉၸၼ်ႉ လွင်ႈႁၢဝ်ႈႁႅင်း ဝူင်ႈၵၢင်ရတ်ႉသျႃးလႄႈ ယူႇၶရဵၼ်းၼႆၵေႃႈ ဝႃႈလႆႈယဝ်ႉ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ World Forum လႄႈ ႁွင်ႈၵၢၼ်ၶၢဝ်ႇ CNN တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈ ယူႇၶရဵၼ်းၼႆၵေႃႈ ပေႃးမီးမႃးၶၢဝ်းတၢင်းၵေႃႈ လၢႆပီယဝ်ႉၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇယဵၼ် ၵူၺ်းဢမ်ႇၵႃး သၢႆငၢႆငဝ်းလၢႆးမၼ်းၵေႃႈ ၸိူင်ႉၼင်ႇတီႈၶၢဝ်ႇငၢဝ်းဢွၵ်ႇမႃးၼႆႉယဝ်ႉၼႆၶႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈတေႁၼ်လႆႈဝႃႈ ပၢင်တိုၵ်းၼႆႉပဵၼ်တီႈယူႇၶရဵၼ်း ပဵၼ်ၼႂ်းမိူင်းယူႇၶရဵၼ်းၶႃႈၼေႃႈ။ ႁိူၼ်းယေးဝႃႈသင်ဝႃႈၸိူင်ႉၼႆ တီႈၼႂ်းဢၼ်ႁိူၼ်းၼႂ်းယူႇၶရဵၼ်းဝႃႈသင်ဝႃႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈဝႃႈသင်ဝႃႈ ႁဵတ်းၼႆဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ မိူဝ်ႈလဵဝ် ၵူၼ်းမိူင်းဝႃႈ ယဝ်ႉၵေႃႈ ပိုၼ်ႉတီႈၼႂ်းမိူင်းၶွင်ရတ်ႉသျႃးၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈဢေႃႈ။ သၢႆငၢႆငဝ်းလၢႆးမၼ်း ႁၢမ်ႈတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၼႂ်းတွၼ်ႈၼႆႉ ၶႃႈတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်း ယဝ်ႉၵေႃႈ ၶၼ်လႅၵ်ႈငိုၼ်း ဢိတ်းၼိုင်ႈၶႃႈၼေႃႈ။ ၶမ်းၼႆႉ ၶိုၼ်ႈႁႃႉလူင်းႁႃႉၼေႃႈ ၼႆၶႃႈၼေႃႈ။ ပေႃးဝႃႈမႃးတူၺ်း ၶိုၼ်ႈၶိုၼ်ႈလူင်းလူင်းၵေႃႈ မၼ်းၵေႃႈဢမ်ႇပေႃးမီးလွင်ႈပၢႆႈပိူင်ႈၵၼ်ႁႅင်းၵၼ်ၶႃႈၼေႃႈ။ ဝူင်ႈဝၢင်းၼႆႉတႄႉၵေႃႈ ယွၼ်ႉဝႃႈလၢႆတီႈလၢႆလၢႆတၢင်းၵေႃႈ မၼ်းမိူၼ်ႁၢင်ႈၼိမ်ဝႆႉယူႇၽွင်ႈ ႁဵတ်းၸိူင်ႉၼႆၶႃႈ။ ၶၼ်ၶမ်းတီႈၼႂ်းမိူင်းထႆး ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ႈၼႆႉ 1 ဝၢတ်ႇၼႆႉ တေၶၢႆလႆႈယူႇ 74,400 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,600။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,993။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,400 ၶႃႈ။ ၶၼ်လႅၵ်ႈငိုၼ်းၼေႃႈ 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.55 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်ၶႃႈ။ ၶမ်းသႅၼ်းပၢၼ်ၵဝ်ႇၶႃႈၼေႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 10,250,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,350,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 10,080,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,180,000 ၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅပ်ႈၼႆႉ တေၶၢႆလႆႈယူႇ 9,480,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,580,000 ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။